ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆၶႃႈၼေႃႈ SKL ဝီႇတီႇဢူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၵႄႈဝီႇတီႇဢူဝ်ႇ တီႈဢၼ်ပူၼ်ႉမႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢင်ၵေႃႉၵေႃႈထၢမ်မႃးဝႃႈ သႂ်ႇဢမ်ႇလႆႈၼႆၶႃႈၼေႃႈ ပဵၼ်ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ဢွပ်ႉပူဝ်ႇ ၼႆၶႃႈ ဢွပ်ႉပူဝ်ႇ ၼႆၶႃႈၼေႃႈ A83 မိူၼ်ၵဝ်ႇၼႆၶႃႈၼေႃႈ။ ၵမ်ႈၽွင်ႈၵေႃႈတေမီးၶွမ်းမႅၼ်ႉမႃးဝႃႈ သႂ်ႇယဝ်ႉဢမ်ႇလႆႈ ႁဵတ်းၸိူင်ႉႁိုဝ်ၵေႃႈဢမ်ႇလႆႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီးလၢႆးမႂ်ႇၼႆၶႃႈၼေႃႈ ပဵၼ် ထိမ်းသတူဝ်းမႂ်ႇၼႆၶႃႈၼေႃႈ မႃးၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႉလႂ် တေႁဵတ်းၸွမ်းသေ သႂ်ႇၸၢမ်းတူၺ်းၼႆၵေႃႈ ၵေႃႈၸၼ်ဢဝ်တီႈလိင်ႉမၼ်း တႂ်ႈဝီႇတီႇဢူဝ်ႇၶလိပ်ႉၶွင်ၶႃႈႁဝ်း ဢၼ်မိူဝ်ႈလဵဝ်ၼႆႉၼႆၶႃႈၼေႃႈ တေမီးတၢင်းတႂ်ႈမၼ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇပီႈၼွင်ႉၶဝ် ၶဝ်ႈၵႂႃႇၼႂ်းၶလိပ်ႉၸိူင်ႉၼႆၶႃႈၼေႃႈ။ မၼ်းၵေႃႈတေမီးဢၼ်ၸီႉလူင်းတၢင်းတႂ်ႈၼႆႉၼႆၶႃႈၼေႃႈ။ မၼ်းတေမီးတီႈၼႆႈၶႃႈၼေႃႈ။ ၵေႃႈပိုတ်ႇဢၼ်ၼႆႉလူင်းၵႂႃႇတၢင်းတႂ်ႈၼႆၶႃႈၼေႃႈ။ ယဝ်ႉၵေႃႈ မႃးဢၢၼ်ႇတူၺ်းတၢင်းတႂ်ႈမၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းၵေႃႈသႂ်ႇဝႆႉပဵၼ်လိင်ႉဢၼ်ၼႆႉၼႆၶႃႈၼေႃႈ တွၼ်ႈတႃႇႁူဝ်ႇဝေႇၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇၸၼ်ဢဝ်တီႈၼႆႈၼႆၶႃႈၼေႃႈ။ ပေႃးဢမ်ႇပိုတ်ႇတူၺ်းၼႆ မၼ်းတေဢမ်ႇမီးၶႃႈၼႃႇ။ ပေႃးဝႃႈႁဝ်းၶႂ်ႈႁဵတ်းၸိူင်ႉၼႆဝႆႉၼႆ မၼ်းတေဢမ်ႇႁၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိုတ်ႇတူၺ်းၼႆ တေမီးတီႈၼႂ်း ၵဵဝ်ႇၵပ်းဝီႇတီႇဢူဝ်ႇၼႆၶႃႈၼေႃႈ။ ၶႃႈႁဝ်းၵေႃႈတေသႂ်ႇလိင်ႉမၼ်းဝႆႉၼႆၶႃႈၼေႃႈ။ ၶဝ်ႈၵႂႃႇၸၼ်ဢဝ်လႆႈၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆၶႃႈၼေႃႈ ပေႃးပီႈၼွင်ႉၶဝ်တူၺ်းဝီႇတီႇဢူဝ်ႇ ဢမ်ႇၸိုၼ်ႈဢမ်ႇသႂ်ၼႆၵေႃႈ ပီႈၼွင်ႉၶဝ်တဵၵ်းတီႈပဵၼ် ၾူးလ် HD ၼႆၶႃႈၼေႃႈ။ တဵၵ်းတီႈလႂ်ၶႃႈလႃႇၼႆ ပေႃးပီႈၼွင်ႉၶဝ်တူၺ်းဝီႇတီႇဢူဝ်ႇၼႆၶႃႈၼေႃႈ သင်ၸိူဝ်ႉဝႃႈမၼ်းဢမ်ႇၸိုၼ်ႈၼႆၶႃႈၼေႃႈ မၼ်းဢမ်ႇႁၼ်ၸႅင်ႈလႅင်းၼႆၶႃႈၼေႃႈ ပီႈၼွင်ႉၶဝ်ၵေႃႈၶဝ်ႈမႃးတီႈ ဢၼ်ပဵၼ် သၢမ်မဵတ်ႉတၢင်းၼိူဝ်ၼႆၶႃႈၼေႃႈ။ ပေႃးႁဝ်းၶႃႈတဵၵ်းတီႈၼႃႈၸေႃးၼႆႉ မၼ်းတေမီး သၢမ်မဵတ်ႉတၢင်းၼိူဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈသၢမ်မဵတ်ႉၼႆႉၼႆၶႃႈၼေႃႈ မၼ်းတေဢွၵ်ႇမႃးဝႃႈ ၶုၼ်ႇၼၽၢပ်ႈၼႆၶႃႈၼေႃႈ ဢမ်ႇၼၼ်ၵေႃႈပဵၼ် ၶႂႃႇလတီႇ ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ မၼ်းတေမီးထိုင် 720 ပိၵ်ႉသႄႇၼႆၶႃႈၼေႃႈ ပဵၼ် ၾူးလ် HD ၼႆၶႃႈၼေႃႈ။ လႄႈၵေႃႈပဵၼ် HD ၵေႃႈမႃးလိူၵ်ႈၵၼ်ပဵၼ် 720 ၼႆၶႃႈၼေႃႈ။ ပေႃးႁဝ်းၶႃႈ မၢင်ပွၵ်ႈ ဢိၼ်ႇထိူဝ်ႇၼႅတ်ႉႁဝ်းဢမ်ႇႁႅင်းၼႆၶႃႈၼေႃႈ မၼ်းတေပၼ် 360 ဢမ်ႇၼၼ်ၵေႃႈ 144 ပိၵ်ႉသႄႇၼႆၶႃႈၼေႃႈ 144 ပိၵ်ႉသႄႇၵူၺ်းၼႆ မၼ်းၵေႃႈတေႁဵတ်းႁႂ်ႈဝီႇတီႇဢူဝ်ႇမၼ်းဝဝ်းၼႆၶႃႈၼေႃႈ။ တေတူၺ်းဢမ်ႇၸႅင်ႈ ဢမ်ႇၸိုၼ်ႈဢမ်ႇသႂ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ မိူၼ်ၼင်ႇၶႃႈႁဝ်းလၢတ်ႈၼၼ်ႉၼႃႇ ၶဝ်ႈမႃးတီႈ သၢမ်မဵတ်ႉတၢင်းၼိူဝ်ၼႆႉၼႆၶႃႈၼေႃႈ။ ၼႆႉၶႃႈ ပေႃးႁဝ်းတဵၵ်းတီႈၼႃႈၸေႃးၼႆႉ မၼ်းၵေႃႈတေ ၼႃႈမၼ်း ၼႃႈၾူၼ်းႁဝ်းၶႃႈၼႆႉ မၼ်းတေဢွၵ်ႇမႃးၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတီႈ ၶုၼ်ႇၼၽၢပ်ႈၼႆၶႃႈၼေႃႈ ၶႂႃႇလတီႇၼႆၶႃႈၼေႃႈ ၵေႃႈမႃးလိူၵ်ႈတီႈပဵၼ် 720 ဢမ်ႇၼၼ် 480 ၼႆၵေႃႈ တေလီၵႂႃႇသေ 360 ယူႇၼႆၶႃႈၼေႃႈ။ တေႁဵတ်းႁႂ်ႈမၼ်းၸႅင်ႈလႅင်းၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းဢၢၼ်ႇလိၵ်ႈတႆးဢမ်ႇပႆႇလႆႈၼႆၶႃႈၼေႃႈ။ တီႈႁဝ်းၶႃႈသႂ်ႇဝႆႉဝႃႈ သႂ်ႇလိၵ်ႈတႆး ဢွပ်ႉပူဝ်ႇ A83 ၼႆၶႃႈၼေႃႈ။ တီႈၼႆႈၼႆႉ တူၺ်းဢမ်ႇလႆႈၼႆၵေႃႈ ၶႃႈတေမီး ထိမ်းသတူဝ်း မႃးၼႆၶႃႈၼေႃႈ ဢၼ်မႂ်ႇၼႆၶႃႈၼေႃႈ။ ၶႃႈၸၼ်မႃးဝႆႉယဝ်ႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉၶဝ်ၶႂ်ႈၵႂႃႇၸၼ်ဢဝ်တီႈ ဝႅပ်ႉသၢႆႉဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ တေပဵၼ် Technology Master ၼႆၶႃႈၼေႃႈ .in ၼႆၶႃႈၼေႃႈ 2018 ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝႅပ်ႉသၢႆႉၶွင်ၵူၼ်းၼွၵ်ႈမိူင်းၼႆၶႃႈၼေႃႈ ပဵၼ်ဢိၼ်းတီးယႃးၼႆၶႃႈယူႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် တေသႂ်ႇလႆႈယူႇ လၢႆလုၼ်ႈၶႃႈၼေႃႈ။ တေမီး ၶႃႈၼေႃႈ ဢၼ်ၼႆႉၶႃႈၼေႃႈ ၶႃႈႁဝ်းလႆႈတႅမ်ႈဝႆႉ တေမီး ထိမ်းသတူဝ်း ဢၼ်ၼႆႉမၼ်းတေ ႁပ်ႉထိုင် A83 A71 F3 F5 ၼႆၶႃႈၼေႃႈ။ ယဝ်ႉၵေႃႈတေမီး F5 ယုတ်ႉ ၼႆၶႃႈၼေႃႈ။ သႂ်ႇလႆႈၼႆၶႃႈၼေႃႈ။ ၶႃႈ မီးယူႇႁႃႈလုၼ်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တၢင်ႇတူဝ်ဢၼ်ပႆႇလႆႈၸၢမ်းတူၺ်းၼၼ်ႉၵေႃႈ ဢၢပ်ႈတေသႂ်ႇလႆႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃးဝႃႈၶဝ်ႈမႃးတီႈဝႅပ်ႉသၢႆႉၼႆႉၼႆၶႃႈၼေႃႈ technologymaster.in ၼႆၶႃႈၼေႃႈ။ တီႈပဵၼ်ဢၼ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ လူင်းမႃးတၢင်းတႂ်ႈသုတ်းသုတ်းၼႆၶႃႈၼေႃႈ။ တေမီးတီႈဝႃႈ တၢဝ်းလူတ်ႇ တီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇလူတ်ႇဢဝ် ၸၼ်ဢဝ် ထိမ်းသတူဝ်းမၼ်းမႃးၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၼ်ယဝ်ႉၼႆၶႃႈၼေႃႈ။ ၶႃႈႁဝ်းလႆႈၸၼ်မႃးဝႆႉယဝ်ႉၼႆၶႃႈၼေႃႈ။ ၶႃႈႁဝ်းမႃးဝႆႉယူႇတီႈၼႂ်းၶိူင်ႈၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶဝ်ၼႆႉၵေႃႈ ၵႂႃႇလူတ်ႇဢဝ်တႂ်ႈၶလိပ်ႉၶွင်ၶႃႈႁဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈၸၼ်ဢဝ်မႃးဝႆႉၼႆၶႃႈၼေႃႈ။ တေမီးၼႂ်းၾၢႆႇတင်းမူတ်းၼႆၶႃႈၼေႃႈ။ တီႈၼႆႈၶႃႈ တီႈဢၼ်ၶႃႈႁဝ်းၸၼ်မႃးဝႆႉၼႆၶႃႈၼေႃႈ။ တေမီး ထိမ်းသတူဝ်း ၼႆၶႃႈၼေႃႈ။ A83 A71 A77 ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေသႂ်ႇလႆႈၼႆၶႃႈၼေႃႈ။ ထိမ်းသတူဝ်း F3 ၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းၸၼ်မႃးဝႆႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇၸၼ်ဢဝ်ၶီးပွတ်ႉမၼ်းမႃးၸၢမ်းတူၺ်းၵွၼ်ႇၼႆၶႃႈၼေႃႈ။ ၶီးပွတ်ႉၼႆႉတႄႉၵေႃႈ ၸၼ်ဢဝ်ၼႂ်းပလေးသတူဝ်းၼႆႉၵေႃႈ ဢမ်ႇယၢပ်ႇသင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈဢဝ် ၶႄႇၶီးပွတ်ႉမျၢၼ်ႇမႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၶႅပ်းႁၢင်ႈၶႄႇၼႆၶႃႈၼေႃႈ။ ႁဝ်းၶႃႈၸၼ်ဢဝ်ဢၼ်ၼႆႉမိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ၸၼ်ဢဝ်ၶီးပွတ်ႉၼႆႉမိူၼ်ၵဝ်ႇ ယဝ်ႉၵေႃႈမႃးပိုတ်ႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈတေမီးဝႃႈ မၼ်းတေတူင်ႉတူင်ႉယူႇတီႈၼႆႈၶႃႈၼေႃႈ။ ဢႅၼ်ႇဢေးပိူဝ်ႇၶီးပွတ်ႉၼႆႉၵေႃႈ ပိုတ်ႇၶီးပွတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈမႃးပိုတ်ႇတီႈၼႆႈၼႆၶႃႈၼေႃႈ။ ႁႂ်ႈမၼ်းၶဵဝ်ၶဵဝ်ၼႆၶႃႈၼေႃႈ။ ယဝ်ႉၵေႃႈ ယႅတ်ႉသ် ၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢွၵ်ႇၵႂႃႇၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ် ၶဝ်ႈမႃးတီႈၼႆႈၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈတေမီးဢၼ်တူင်ႉတူင်ႉသီလႅင်လႅင်ၼႆႉယူႇၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈဝႃႈ ပလဵၼ်ႇၶီးပွတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းပၼ်တီႈၶႄႇၶီးပွတ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၶီးပွတ်ႉတီႈမၼ်းတိတ်းမႃးၼႂ်းၶိူင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈဢၼ်ၼႆႉၼႆၶႃႈ။ ယဝ်ႉၵေႃႈမႃးတီႈ ၶႅပ်းႁၢင်ႈဢၼ်ၼႆႉၼႆၶႃႈၼေႃႈ။ တီႈႁၢင်ႈလူၵ်ႈၼႆႉၶႃႈၼေႃႈ။ တီႈၼႆႈ ယဝ်ႉၵေႃႈ ႁဝ်းၶႃႈၵေႃႈလိူၵ်ႈသႂ်ႇ သျၢၼ်းယူႇၼီႇၶူတ်ႉၼႆၶႃႈၼေႃႈ။ မၼ်းတေလႆႈလိူၵ်ႈထုၵ်ႇထုၵ်ႇဝႆႉ ၶိူင်ႈမၢႆထုၵ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈတေမီးဢင်းၵိတ်ႉၼႆၶႃႈ မၢၼ်ႈ ၸေႃႇၵျီႇၼႆၶႃႈၼေႃႈ။ ယဝ်ႉၵေႃႈ တႆး ၸေႃႇၵျီႇၵေႃႈမီးၼႆၶႃႈၼေႃႈ။ တေမီးထႆးၼႆၶႃႈ။ ယဝ်ႉၵေႃႈ ဢၼ်ၼႆႉပဵၼ် သျၢၼ်းယူႇၼီႇၶူတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈဢဝ်ဢၼ်ၼႆႉၼႆၶႃႈ လိူၵ်ႈၶိူင်ႈမၢႆထုၵ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတႅမ်ႈဢမ်ႇပႆႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢွၼ်တၢင်းသုတ်း ႁဝ်းၶႃႈမီးထိမ်း မီးၶီးပွတ်ႉယဝ်ႉၼႆၶႃႈၼေႃႈ။ ႁဝ်းၶႃႈမီးလူဝ်ႇထႅင်ႈၾွၼ်ႉမၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈၵႂႃႇလိူၵ်ႈၼမ်ႉတဵင်းၼႆၶႃႈၼေႃႈ။ ၾွၼ်ႉၼႆႉ တေလိူၵ်ႈပဵၼ်ၾွၼ်ႉၼမ်ႉတဵင်းၼႆၶႃႈ။ NAM ၶႃႈတႅမ်ႈၽိတ်းၼႆၶႃႈၼေႃႈ။ M ၼႆၶႃႈၼေႃႈ။ တေပဵၼ်ၼမ်ႉတဵင်းၼႆၶႃႈၼေႃႈ။ တႅမ်ႈႁႂ်ႈထုၵ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ၼမ်ႉတဵင်း 2017 ၼႆၶႃႈၼေႃႈ။ ပေႃးၵႂႃႇဢဝ်ၼမ်ႉတဵင်းသွင်ၼႆၵေႃႈ မၼ်းၵေႃႈတေၵျိူၵ်ႈ မၼ်းၵေႃႈတေဢမ်ႇၵျိူၵ်ႈၼႆၶႃႈၼေႃႈ။ မၼ်းတေ တူဝ်လိၵ်ႈမၼ်းတေ ပဵၼ်မိူၼ်ၸိူင်ႉၶႂ်ႈ မိူၼ်ထူဝ်ႇငွၵ်ႈဝႆႉဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၶႂ်ႈလႆႈတီႈဢၼ်မူၼ်းမူၼ်းၼႆၵေႃႈ ဢဝ်ၼမ်ႉတဵင်းၾွၼ်ႉ 2017 ၵေႃႈလႆႈယူႇၼႆၶႃႈၼေႃႈ။ ဢဝ်ပီႈၼွင်ႉၶဝ်ၶႂ်ႈသႂ်ႇသမ်ႉတူၺ်းဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈ ၸၼ်ဢဝ်ၾွၼ်ႉမၼ်းတိတ်းတင်ႈသႂ်ႇၼႂ်းၶိူင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈဢၼ်ၶႃႈႁဝ်းလူတ်ႇမႃးဝႆႉ ၸၼ်မႃးဝႆႉၼႆၶႃႈၼေႃႈ။ ထိမ်းသတူဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ လူတ်ႇမႃးဝႆႉယဝ်ႉလႄႈ ပီႈၼွင်ႉၶဝ် လႆႈၵေႃႈ ၵႂႃႇၸၼ်ဢဝ် တီႈၶႃႈလၢတ်ႈဝႆႉၼၼ်ႉၼႆၶႃႈ။ ၶႃႈတေပၼ်လိင်ႉမၼ်းဝႆႉ တႂ်ႈၶလိပ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေတိတ်းတင်ႈ ထိမ်းသတူဝ်းၼႆၶႃႈၼေႃႈ။ ၵၢၼ်တင်ႈၶႃႈ တီႈၼႆႈၼႆႉ ႁဝ်းၶႃႈၵေႃႈ တေလႆႈပိုတ်ႇပၼ် တီႈဝႃႈ မီးၼႆႉ တီႈၼႆႈၶႃႈၼေႃႈ တိတ်းတင်ႈဢႅပ်ႉ ၸၢၵ်ႇလႅင်ႇထီႈမႆႉႁူႉၸၵ်း ၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ဢၼ်ၼူင်းသူတ်ႉ ၼႆၶႃႈၼေႃႈ။ ဢူဝ်ႈ ဢမ်ႇၸႂ်ႈၶႃႈၼေႃႈ တဵၵ်းၽိတ်းထႅင်ႈ။ တီႈတၢင်းၼိူဝ်ၼႆႉၼႆၶႃႈၼေႃႈ။ တဵၵ်းပၼ်တီႈႁႂ်ႈမၼ်းၶႅင်ၶႅင်ၼႆၶႃႈၼေႃႈ။ ယဝ်ႉၵေႃႈ ဢလၢဝ်း ၼႆၶႃႈၼေႃႈ ဢၼုယၢတ်ႈ ၼႆၶႃႈၼေႃႈ။ ႁႂ်ႈမၼ်းၶဵဝ်ၶဵဝ်ဝႆႉၸိူင်ႉၼႆၼႆၶႃႈ။ ယဝ်ႉၵေႃႈ ႁူၼ်လင်ၵႂႃႇၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတီႈ ထိမ်းသတူဝ်း ၼႆၶႃႈၼေႃႈ။ ယဝ်ႉၵေႃႈ တိတ်းတင်ႈၼႆၶႃႈၼေႃႈ ဢိၼ်ႇသတေႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တိတ်းတင်ႈဢႅပ်ႉယဝ်ႉတူဝ်ႈၼႆၶႃႈၼေႃႈ။ ယဝ်ႉၵေႃႈ ပိုတ်ႇၼႆၶႃႈၼေႃႈ။ ပိုတ်ႇၶိုၼ်ႈမႃးၼႆႉ မၼ်းတေပဵၼ်ၶွင်ၶႄႇၼႆၶႃႈၼေႃႈ။ မၼ်းတေၶိုၼ်ႈမႃးပဵၼ်ၶႄႇၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇပႆႇသႂ်ႇဢၼ်ၼႆႉၼႆ မၼ်းတေ ၵႂႃႇႁဵတ်းသင်ဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဢၼုယၢတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၶိုၼ်ႈမႃး မၼ်းတေပဵၼ် ထိမ်းသတူဝ်း ၶွင်ၶႄႇၼႆၶႃႈၼေႃႈ။ ပေႃးႁဝ်းသႂ်ႇၶိုၼ်ႈမႃးၼႆ ၵမ်းလဵဝ်ၼႆ မၢင်ပွၵ်ႈၼႆႉၵေႃႈ တေဢမ်ႇပႆႇႁဵတ်းၵၢၼ်ၼႆၶႃႈၼေႃႈ။ တေလႆႈပႂ်ႉဢိတ်းၼိုင်ႈၼႆၶႃႈၼေႃႈ။ မၢင်ပွၵ်ႈၵေႃႈ တေလႆႈပိၵ်ႉၶိူင်ႈမၼ်းသေ ပိုတ်ႇလူင်းၵႂႃႇ ယဝ်ႉၵေႃႈ ၶိုၼ်းပိုတ်ႇမႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ တေမီး ထိမ်းသတူဝ်း တီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈ ပႂ်ႉပႅပ်ႉၼိုင်ႈၼႆၶႃႈၼေႃႈ။ ပိၵ်ႉလူင်းၵႂႃႇၶိုၼ်ႈမႃးၼႆ မၼ်းတေ မႃးၸိူင်ႉၼႆၼႆၶႃႈၼေႃႈ။ ပဵၼ်ၼႃႈတႃၸိူင်ႉၼႆဝႆႉၼႆၶႃႈၼေႃႈ။ လႄႈဝႃႈ ၽူႈယိင်းၽူႈၸၢႆးၼႆႉ ႁဝ်းၶႃႈၵေႃႈ တဵၵ်းပၼ်တီႈၶႅပ်းႁၢင်ႈၽူႈၸၢႆးၼႆၶႃႈၼေႃႈ။ မိူဝ်ႈၵႆႈ ပေႃးမၼ်းၶၢမ်ႇၼႆ ႁဝ်းၶႃႈၵေႃႈ ဢွၵ်ႇၵႂႃႇသေ ၶဝ်ႈမႃးတီႈ ထိမ်းသတူဝ်း ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေၶိုၼ်ႈမႃးပဵၼ် ထိမ်းသတူဝ်း ဢၼ်ၼႆႉ ဢမ်ႇဢၢၼ်ႇၵေႃႈလႆႈၼႆၶႃႈၼေႃႈ။ ၶၢႆႉၵႂႃႇ ၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တဵၵ်းတီႈၼႆႈၵေႃႈလႆႈၼႆၶႃႈၼေႃႈ။ ဢွၵ်ႇၵႂႃႇၼႆၶႃႈၼေႃႈ။ မၼ်းၵေႃႈတေၶဝ်ႈမႃးၼႃႈဢၼ်ၼႆႉၼႆၶႃႈၼေႃႈ။ တေၶဝ်ႈမႃးပဵၼ် ၸႂ်ႉလႆႈယဝ်ႉၼႆၶႃႈၼေႃႈ။ ထိမ်းသတူဝ်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ၶဝ်ႈမႃးတီႈ ၶႅပ်းႁၢင်ႈၵူၼ်းတၢင်းတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈ AA ၼႆႉ တၢင်းၼိူဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ တီႈၶႃႈႁဝ်းသႂ်ႇဝႆႉ ၼမ်ႉတဵင်း 2017 မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တေပဵၼ်ၾွၼ်ႉ တီႈတိတ်းမႃးၼႂ်းၶိူင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် 2017 ၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈတၢင်းတႂ်ႈၼႆႉၼႆၶႃႈၼေႃႈ။ ဢၢၼ်ႇဢမ်ႇဢွၵ်ႇၵေႃႈ တဵၵ်းၶဝ်ႈၵႂႃႇတီႈၼႆႈၶႃႈၼႃႇ။ ပေႃးပဵၼ်လိၵ်ႈဢင်းၵိတ်ႉၵေႃႈ ဢၢပ်ႈတေဝႃႈ ဢပ်ႉပလၢႆး ဢမ်ႇၼၼ်ၵေႃႈ ၶျႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈပၼ်ၼႆၶႃႈၼေႃႈ။ မၼ်းၵေႃႈတေႁဵတ်းၵၢၼ်ၼႆၶႃႈၼေႃႈ။ ဢေႃႈၶႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ပေႃးၸိူင်ႉၼႆၼႆၵေႃႈ ႁဝ်းၶႃႈၵေႃႈ ဢွၵ်ႇၵႂႃႇတီႈဢႅပ်ႉၼႆႉသေ ၵႂႃႇတႅမ်ႈၸၢမ်းတူၺ်းလိၵ်ႈတႆးႁဝ်းၼႆၶႃႈၼေႃႈ။ ၸွင်ႇမၼ်းပႃးလႆႈဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လိၵ်ႈထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၶဝ်ႈၵႂႃႇတီႈ ဝီႇတီႇဢူဝ်ႇ ၶွင်ၶႃႈႁဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈ တီႈဢၼ်ၶႃႈႁဝ်းတႅမ်ႈလိၵ်ႈတႆးဝႆႉၸိူဝ်းၼၼ်ႉၼႆၶႃႈၼေႃႈ။ ဢၢၼ်ႇလႆႈမူတ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် တွၼ်ႈတႃႇၾူၼ်းၼႆၶႃႈၼေႃႈ။ ပဵၼ် Oppo A71 ၼႆၶႃႈၼေႃႈ။ A83 ၼႆၶႃႈၼေႃႈ။ ယဝ်ႉၵေႃႈတေပဵၼ် F5 F5 Use ၼႆၶႃႈၼေႃႈ။ ၸိူဝ်းၼႆႉသႂ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ ၸိူဝ်းဢၼ်ဝႃႈသႂ်ႇဢမ်ႇလႆႈသေ ၶွမ်းမႅၼ်ႉမႃးတႂ်ႈၶလိပ်ႉၶွင်ၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမီး ထိမ်းသတူဝ်း ၼႆၶႃႈၼေႃႈ။ ဢၼ်မႂ်ႇၼႆၶႃႈၼေႃႈ။ ပဵၼ်ဝႃးသျၼ်းဢၼ်ထုၵ်ႇၼႆၶႃႈၼေႃႈ။ သႂ်ႇဝႆႉပၼ်တီႈလိင်ႉတႂ်ႈဝီႇတီႇဢူဝ်ႇၼႆၶႃႈၼေႃႈ။ ၸၼ်ဢဝ်သေ ၵႂႃႇၸႂ်ႉၸၢမ်းတူၺ်းလႆႈၼႆၶႃႈၼေႃႈ။ ၽၢၵ်ႇထိုင်တိတ်းတၢမ်း ယႃႇလိုမ်းတိတ်းတၢမ်း ၵူတ်းလၢႆႉ ၵူတ်းတိၵ်ႉ သျႄးပၼ်ၼႆၶႃႈၼေႃႈ။ သပ်ႉသၶရၢႆႉၼႆၶႃႈၼေႃႈ။ ၶျႅၼ်ႇၼႄႇဝီႇတီႇဢူဝ်ႇၼႆၶႃႈၼေႃႈ။ ၽၢၵ်ႇထိုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈမီးၾွၼ်းလီၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶဝ်ၼႆၶႃႈ ဝၼ်းၼႃႈမီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၵေႃႈ တေဢဝ်မႃးၶိုၼ်ႈႁႂ်ႈပီႈၼွင်ႉၶဝ်ၼႆၶႃႈၼေႃႈ။ ႁႂ်ႈပဵၼ်တၢင်းႁူႉတၢင်းႁၼ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။